ၶၢဝ်ႇ တီႈၼႂ်းဝဵင်းလူင်လႃႈသဵဝ်ႈ ထုၵ်ႇႁိူဝ်းဝိၼ်မႃးပွႆႇမၢၵ်ႇထႅင်ႈလႄႈ မၢတ်ႇၸဵပ်းၵဝ်ႈၵေႃႉ။ မႂ်ႇသုင်ပီႈၼွင်ႉၽူႈပၼ်ႁႅင်း တႆးထီႇဝီႇဢွၼ်ႇလၢႆးႁဝ်းၶႃႈတင်းသဵင်ႈၶႃႈ။ ၶႃႈဢၢႆႈၾၼ်း တေပဵၼ်ၵေႃႉဢၢၼ်ႇၶၢဝ်ႇႁူဝ်ၼႆႉၵႂႃႇၶႃႈ။ ၵူၼ်းပိုၼ်ႉတီႈလၢတ်ႈၵႂႃႇတီႈသိုဝ်ႇၶၢဝ်ႇ RFA ဝႃႈ မိူဝ်ႈၶမ်ႈဝၼ်းထီႉ 30 လိူၼ်ထူၼ်ႈ 9 ပီ 2024 ယၢမ်းၵၢင်ၶိုၼ်း မွၵ်ႈ 10 မူင်း တပ်ႉၶွင်ႇသီႇသိုၵ်းမၢၼ်ႈ မႃးပွႆႇမၢၵ်ႇတူၵ်းသႂ်ႇတီႈပွၵ်ႉ 12 မၢၼ်ႈၼႃး ဝဵင်းလႃႈသဵဝ်ႈ မိူင်းတႆးပွတ်းႁွင်ႇၼၼ်ႉလႄႈ တိူဝ်ႉၺႃးၵူၼ်းမိူင်းၵဝ်ႈၵေႃႉ ၸၢႆးႁူၵ်းၵေႃႉ ယိင်းသၢမ်ၵေႃႉ ၼႂ်းၼၼ်ႉသၢမ်ၵေႃႉ မၢတ်ႇၸဵပ်းႁၢဝ်ႈႁႅင်းဝႆႉၼႆယဝ်ႉ။ မၼ်းၼၢင်းသိုပ်ႇလၢတ်ႈထႅင်ႈဝႃႈ ယွၼ်ႉႁိူဝ်းဝိၼ်မႃးပွႆႇမၢၵ်ႇလႄႈ လၢၼ်ႉတၢင်းၶၢႆလႄႈတင်းႁိူၼ်းယေး လူႉၵွႆမွၵ်ႈသီႇႁႃႈလင်ၼႆၶႃႈဢေႃႈ။ ၵူၼ်းဢၼ်လႆႈတၢင်းၸဵပ်းမၢတ်ႇၵေႃႈမီးဢေႃႈ။ ယွၼ်ႉပဵၼ်ၵၢင်ၶိုၼ်းလႄႈ ဢမ်ႇလႆႈႁူႉတႅတ်ႈတေႃးဝႃႈ မၢတ်ႇၸဵပ်းၵႂႃႇလၢႆၵေႃႉၶႃႈၼႆယဝ်ႉ။ မိူဝ်ႈၼႆႉဝၼ်းထီႉ 1 လိူၼ်ထူၼ်ႈ 10 ပီ 2024 ယၢမ်းၵၢင်ၼႂ်ၼႆႉ ၾၢႆႇတပ်ႉသိုၵ်းၵူဝ်းၵၢင်ႉ MNDAA ၶဝ်ပိုၼ်ၽၢဝ်ႇဝႃႈ ယွၼ်ႉႁိူဝ်းဝိၼ်တပ်ႉသိုၵ်းမၢၼ်ႈၶဝ် မႃးပွႆႇမၢၵ်ႇတူၵ်းသႂ်ႇၼႂ်းဝဵင်း တိူဝ်ႉၺႃးၵူၼ်းမိူင်းလႆႈမၢတ်ႇၸဵပ်းၵႂႃႇၵဝ်ႈၵေႃႉၼႆယဝ်ႉ။ တင်ႈတႄႇဝၼ်းထီႉ 30 လိူၼ်ထူၼ်ႈ 8 ပီ 2024 တေႃႇထိုင်ဝၼ်းထီႉ 30 လိူၼ်ထူၼ်ႈ 9 ပီ 2024 ၼႂ်းၶၢဝ်းတၢင်း 1 လိူၼ် တပ်ႉၶွင်ႇသီႇသိုၵ်းမၢၼ်ႈၶဝ် ဢဝ်ႁိူဝ်းဝိၼ်မႃးပွႆႇမၢၵ်ႇတူၵ်းသႂ်ႇၼိူဝ်ဝဵင်းလႃႈသဵဝ်ႈ ဢၼ်တပ်ႉသိုၵ်းၵူဝ်းၵၢင်ႉ MNDAA ၶဝ်တိုၵ်းသိမ်းလႆႈၼၼ်ႉ ဢမ်ႇယွမ်း 10 ပွၵ်ႈသေ ၵူၼ်းမိူင်းလူႉတၢႆသၢမ်ၵေႃႉ ၼႂ်းၼၼ်ႉပႃးၵူၼ်းတူၵ်းၶွၵ်ႈၵၢၼ်မိူင်းၵဝ်ႇၵေႃႉၼိုင်ႈသေ ၵူၼ်းမိူင်းၽၵ်းၵႃၶဝ်သမ်ႉ မၢတ်ႇၸဵပ်းမွၵ်ႈ 50 ပၢႆၼႆယဝ်ႉ။ ယွၼ်ႉႁိူဝ်းဝိၼ်မႃးပွႆႇမၢၵ်ႇတူၵ်းလႄႈ ၵၢတ်ႇလူင်ဝဵင်းလႃႈသဵဝ်ႈ ႁူင်းလိုဝ်ႈသဝ်း ႁူင်းႁႅမ်းၸိုဝ်ႈလိုဝ်းလင်ၼႂ်းဝဵင်းလႃႈသဵဝ်ႈ လုမ်းၶႃႈႁၢပ်ႇၵၢၼ်ၶုၼ် ႁူင်းႁဵၼ်း ဝၢင်းလဵၼ်ႈႁႅင်း ၸွမ်းပွၵ်ႉၸွမ်းယွမ်ႇၼႆၵေႃႈ မိူၼ်ၼင်ႇပွၵ်ႉမၢႆ 1 ပွၵ်ႉမၢႆ 9 ပွၵ်ႉမၢႆ 12 သေဢမ်ႇၵႃး ဝၢၼ်ႈၼမ်ႉပွင်ႈလႄႈဝၢၼ်ႈၼွင်မွၼ်ၵေႃႈ လႆႈဝႃႈႁိူၼ်းယေးလႆႈလူႉၵွႆၵႂႃႇၼမ်သေပိူၼ်ႈၼႆ တပ်ႉသိုၵ်းၵူဝ်းၵၢင်ႉ MNDAA ပိုၼ်ၽၢဝ်ႇဝႆႉၼင်ႇၼႆ။ ၵူၼ်းပိုၼ်ႉတီႈၵေႃႉၼိုင်ႈလၢတ်ႈဝႃႈ ၾၢႆႇတပ်ႉသိုၵ်းၵူဝ်းၵၢင်ႉ MNDAA ၶဝ် ယူတ်းယႃပၼ်လၢႆၸိူဝ်းဢၼ်မၢတ်ႇၸဵပ်းၸိူဝ်းၼၼ်ႉသေ ႁၢင်ႈႁႅၼ်းတူဝ်တၼ်းဝႆႉပႃး တႃႇတေၸွႆႈပေႃးပဵၼ်လွင်ႈၶိုၵ်ႉၶၵ်ႉၸိူဝ်းၼႆႉသေဢမ်ႇၵႃး ပိုၼ်ၽၢဝ်ႇပၼ်တၢင်းႁူႉပႃးထႅင်ႈ လွင်ႈဝႃႈတေႁဵတ်းႁိုဝ်ၵႅတ်ႇၶႄၽေးတပ်ႉၵၢင်ႁၢဝ် လၢႆးဝႄႈလႄႈလၢႆးႁဵတ်းၸွမ်းၸႃႉၵႂႃႇၸိူဝ်းၼႆႉၼႆယဝ်ႉ။ တပ်ႉၶွင်ႇသီႇသိုၵ်းမၢၼ်ႈလၢတ်ႈဝႃႈ တွၼ်ႈတႃႇတေတိုၵ်းဢဝ်ၶိုၼ်းဝဵင်းလူင်လႃႈသဵဝ်ႈ ဝၢၼ်ႈလႄႈဝဵင်းၸိူဝ်းဢၼ်ၸုမ်းယိပ်းၵွင်ႈၵၢင်ႇၸၢဝ်းၶိူဝ်းၶဝ် တိုၵ်းသိမ်းဢဝ်ၵႂႃႇၼၼ်ႉသေ တေထူဝ်းသိုၵ်းၶိုၼ်ႈၶိုၼ်း ဢဝ်တင်းတပ်ႉၵၢင်ႁၢဝ်သေဢမ်ႇၵႃး တေတိုၵ်းတၢင်းၼိူဝ်လိၼ်ၵေႃႈပႃးသေ ဢဝ်ႁိူဝ်းဝိၼ်မႃးပွႆႇမၢၵ်ႇတူၵ်းၵူႈဝၼ်း တီႈဝဵင်းလႃႈသဵဝ်ႈ သီႇပေႃႉ ၼွင်ၶဵဝ် ၸိူဝ်းၼႆႉၼႆယဝ်ႉ။ ၶၢဝ်ႇၼႆႉ ႁဝ်းၶႃႈလႆႈဢၢင်ႈဢိင်ဢဝ်မႃးတီႈ လၢႆႇၶၢဝ်ႇ RFA လႄႈတင်းလၢႆႇၶၢဝ်ႇ မႄႈၶွင်ၼိဝ်း။ ႁဝ်းၶႃႈယိၼ်းၸူမ်းၶွပ်ႈၸႂ်ထိုင် ၸဝ်ႈၶွင်ၶႅပ်းႁၢင်ႈလႄႈငဝ်းႁၢင်ႈသဵင် ဢိၵ်ႇပႃးပီႈၼွင်ႉၽူႈပၼ်ႁႅင်းၶၢဝ်ႇတႆးႁဝ်းၶႃႈတင်းသဵင်ႈယူႇဢေႃႈ။ မႂ်ႇသုင်ၶႃႈ။